မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၶူးတႄႇႁွင်ႈၶႃႈတင်းသဵင်ႈ။ ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 70 ပီတဵမ် ၼႂ်းပီ 2017 ၼႆႉ ၵေႃလိၵ်ႈလၢႆးလႄႈၾိင်ႈငႄႈတႆး ဝဵင်းပၢင်လူင် ၵူၼ်းၼုမ်ႇဝဵင်းပၢင်လူင်လႄႈ လုၵ်ႈႁဵၼ်းၸၼ်ႉၸွမ်ပၢင်လူင် ႁူမ်ႈၵၼ်ၸတ်းႁဵတ်းပွၵ်ႈၵမ်းႁႅၵ်ႈ တီႈဝဵင်းပၢင်လူင် ၸိုင်ႈတႆးပွတ်းၸၢၼ်းၼႆၶႃႈဢေႃႈ။ ဢၼ်လႆႈႁဵတ်းလႆႈသၢင်ႈမႃး ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉၼႆႉ ၵွပ်ႈပိူဝ်ႈဝႃႈ သၢမ်မူႇသၢမ်ၸုမ်း ႁူမ်ႈၵၼ်ၼႆလႄႈ ပဵၼ်ပွၵ်ႈဢွၼ်တၢင်းသုတ်းၼႆလႄႈ ဢဝ်ၵုင်ႇဢဝ်မုၼ် ၸိူဝ်းဢၼ်ၶႂ်ႈသၢင်ႈလႄႈ ပီႈၼွင်ႉႁၵ်ႉၾိင်ႈငႄႈလိၵ်ႈလၢႆး ၸိူဝ်ႉၸၢတ်ႈတႆးႁဝ်းတႄႉတႄႉယူႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆလႄႈ ဢဝ်ၼႆႉၵႂႃႇမိူဝ်းၼႃႈ ယႃႇဝႃႈပီၼႆႉသေ မိူဝ်းၼႃႈမႃးၼႆၵေႃႈ ဝႃႈတီႈပၢင်လူင် တၢင်ႇတီႈတၢင်ႇမိူင်းလႄႈလႄႈသင် တီႈဝၢၼ်ႈတီႈၼႃး တီႈပွၵ်ႉတီႈယွမ်ႇလႄႈသင်ၼႆလႄႈ ၸွမ်းၼင်ႇမၢႆၶပ်ႉၽႂ်မၼ်းသေ ၶႂ်ႈလႆႈႁဵတ်းသၢင်ႈၵႂႃႇၵေႃႈလီ ႁူမ်ႈၵၼ်ၵေႃႈလီၼႆ ၶႂ်ႈသင်ႇထိုင်လႄႈ မီးၸိူင်ႉၼၼ်ၼႆၼေႃႈ။ ႁႂ်ႈပွႆးႁဝ်း ယႃႇႁႂ်ႈလႆႈလိုမ်း ဝၼ်းၸိူဝ်ႉၸၢတ်ႈၸိုင်ႈတႆးၼၼ်ႉၼႃႇ မၼ်းပဵၼ်ပုၼ်ႈၽွၼ်းႁဝ်းတင်းသဵင်ႈၼႆၼႃႇ။ ပၢင်ပွႆးၶူပ်ႉထူပ်း ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 70 ပီၼႆႉ ၸတ်းႁဵတ်းၼႂ်းဝၼ်းထီႉ 6 လႄႈ ဝၼ်းထီႉ 7 လိူၼ်ၾႅပ်ႉဝႃႇရီႇ တီႈပၢင်ဝတ်ႉမူၺ်တေႃႇ ပိတၵၢတ်ႈ။ တီႈပၢင်ၵႅဝ်ႈ ပၢင်ပွႆးၶူပ်ႉထူပ်း ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ ဢူးၵူဝ်ႇၵူဝ်ႇဢွင်ႇ ၽူႈၵွၼ်းၸႄႈတွၼ်ႈလွႆလႅမ် လူဢၢၼ်ႇၼႄၽိုၼ်လိၵ်ႈ ဢၼ်ၸွမ်ၸိုင်ႈ ဢူးထဵင်ႇၵျေႃႇ သူင်ႇမႃး၊ ဢူးၸိင်ႇတွင်း ၽူႈၵွၼ်းၸႄႈဝဵင်းလွႆလႅမ် လူဢၢၼ်ႇၼႄၽိုၼ်လိၵ်ႈ ဢၼ်ၸွမ်ၽွင်းလူင်မိူင်းတႆး တွၵ်ႇတိူဝ်ႇ လိၼ်းထုတ်ႉ သူင်ႇမႃး၊ ၽွင်းတႅၼ်းသၽႃးၸႄႈမိူင်း ၼၢင်းမျႃႉထူၺ်း လူဢၢၼ်ႇၼႄၽိုၼ်လိၵ်ႈ၊ ၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ၸၢႆးသူၼ်ယုၵ်ႉ ႁူဝ်ပဝ်ႈၵေႃႇမတီႇ ပွင်ပဵၼ်ပၢင်ပွႆး လၢတ်ႈၼႄပိုၼ်းၵႅပ်ႈ ဝၼ်းၸိူဝ်ႉၸၢတ်ႈၸိုင်ႈတႆး။ ၼႂ်းပၢင်ပွႆးၼႆႉ မီးတင်းၵႃႇၾိင်ႈငႄႈၾိင်ႈထုင်း ႁွင်ႉၽဵင်းၵႂၢမ်း ႁႄႉၶဵင်ႇလိၼ်ႁႅင်း လုၵ်ႈဢွၼ်ႇၶဝ် ႁႄႉၶဵင်ႇၵၼ်ၼုင်ႈ တင်းဝႆၶူဝ်းတႆး ၸဵမ်ၸိူဝ်းၼႆႉ။ ႁႂ်ႈၵူၼ်းၼုမ်ႇႁဝ်းၵူႈၵေႃႉၵေႃႉ ဢၼ်သႅၼ်းႁုၼ်ႈမႂ်ႇလႄႈသင် ၼေႃႇတႅၼ်းၶိူဝ်းၸိူဝ်းၼႆႉလႄႈသင်ၼႆ ၶႂ်ႈလႆႈႁူႉၸၵ်းမၵ်းမိုတ်ႈ မိူၼ်ၸိူင်ႉၼင်ႇ ဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၼႆႉ မၼ်းလမ်ႇလွင်ႈ မၼ်းပဵၼ်လၵ်းလူင်သဝ်မိူင်းႁဝ်းၼိုင်ႈဢၼ်ၼႆၵၼ်ၼေႃႈ။ ႁဝ်းဝႃႈ ၶႂ်ႈႁူႉဝႃႈ သင်ဝႃႈမီးဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆမႃးၵေႃႈ မိူင်းၽွမ်ႉႁူမ်ႈလူင်ၼႆႉၵေႃႈ တေဢမ်ႇၵိူတ်ႇပဵၼ်မႃးလႆႈၼႆ။ ယွၼ်ႉၼၼ်လႄႈၼႆ ၶႂ်ႈႁႂ်ႈမၵ်းမိုတ်ႈ ၶႂ်ႈႁႂ်ႈႁူႉၸၵ်းဝၼ်းၼႆႉ ၽင်ၸႂ်ဝႆႉ ၼႂ်းဢွၵ်းဢေႃမႃႇႁူဝ်ၸႂ်ၵူၼ်းၼုမ်ႇႁဝ်းၶႃႈ တေၼမ်ၼမ်ၼႆၵေႃႈ ၶႂ်ႈသင်ႇထိုင် ပီႈၼွင်ႉတႆးႁဝ်း ၵူၼ်းၼုမ်ႇႁဝ်းၶဝ်ၵူႈၵေႃႉၼႆၶႃႈ။ ဝၼ်းထီႉ 7 လိူၼ်ၾႅပ်ႉဝႃႇရီႇ ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 70 ပီတဵမ် ပီၼႆႉ တီႈဢၼ်ၸတ်းႁဵတ်းပၢင်ပွႆးယႂ်ႇလူင်တႄႉ ပဵၼ်တီႈငဝ်ႈငုၼ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး လွႆတႆးလႅင်း ၼႂ်းၸိုင်ႈတႆးလၢႆလၢႆဝဵင်းၵေႃႈ ၸတ်းႁဵတ်းယူႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈ။ စုစုပေါင်း 14 ဦး ပါဝင်သော။